တွင်တူၺ်လႄႈတွင်မွင်း။ တွင်တူၺ်တွင်မွင်း ဢၼ်ဝႃႈၼႆႉ ယႃႇထၢင်ႇဝႃႈပဵၼ်သင်ၼႃႇ ပဵၼ်ၸိုဝ်ႈၵူၼ်းၵူၺ်း။ ၶႃသွင်ၵေႃႉၼႆႉ ပဵၼ်ဢူၺ်းၵေႃႉလီၵၼ် ၽွမ်ႉသဵင်ပဵင်းပၢၵ်ႇၵၼ်လီၼႃႇ။ ဢဝ်ၵၼ်ဝႃႈ ပႃးၵၼ်ပဵၼ်ၵူႈလွင်ႈယဝ်ႉဝႃႈ။ ၵူၺ်းၵႃႈ ၶႃၼႆႉသမ်ႉ ပဵၼ်ၽူႈလၵ်ႉဢၼ်ပိူၼ်ႈၵူဝ်ၼႃႇၼၼ်ႉယဝ်ႉ။ ယွၼ်ႉသင်လႄႈၵူဝ်လႃႇပေႃးၼႆၸိုင် ယွၼ်ႉဝႃႈၶႃလၵ်ႉပိူၼ်ႈၶႅၼ်ႇၼၼ်ႉၼႃႇ။ ၵမ်ႈၼမ် ၶႃလႄႇၵႂႃႇလၵ်ႉႁိူၼ်းသထေးသေ ႁမ်ႉမႃးထွၵ်ႈမႃးမႃႉၵူၼ်းၽၢၼ်ႁဵတ်းၼႆ။ ပေႃးၵၢင်ၼႂ်မိူင်းလႅင်းမႃးတႄႉ သထေးႁမ်ႉၶူဝ်းႁၢႆ ၵူၼ်းၽၢၼ်ႁမ်ႉလႆႈၶူဝ်းၼႆၼၼ်ႉၼႃႇၼေႃႈ တၢင်းႁဵတ်းၶႃတႄႉ။ ထိုင်မႃးၼင်ႇၶိုၼ်းၼိုင်ႈ လုၵ်ႈၸၢႆးဢွၼ်ႇၼၢႆးသထေးၼၼ်ႉ ၵႃႈမီးၵႃႈႁႆႈ မႄႈၶဝ်ၶျေႃးၵေႃႈဢမ်ႇတဵတ်ႇဢမ်ႇယဵၼ်။ ၶျေႃးၸိူင်ႉႁိုဝ်လႃႇပေႃးၼႆ ႁူႉယူႇလူးၼေႃႈ။ ၵူၼ်းမိူင်းႁဝ်းၶျေႃးလုၵ်ႈဢွၼ်ႇၶဝ်တႄႉ ႁႆႈတိၵ်းတိၵ်းလႄႈ မႂ်းဢမ်ႇၵူဝ်ၵႃႇလမ်မႃးသၵ်းႁူဝ်မႂ်းၵေႃႈ ဢမ်ႇၵူဝ်မႃမႃးလႄးၼမ်ႉတႃမႂ်းၼႄႇ ဢမ်ႇၵူဝ်ၶႄႇပူႇပၢတ်ႇမႃးၺွပ်းမႂ်းသႂ်ႇထူင်ႁိုဝ်။ ဢမ်ႇႁၼ်ႁႃႉ မီပႅပ်ႉဝႆႉႁိမ်းႁူဝ်ႉႁဝ်းၼၼ်ႉၼႄႇ ဢမ်ႇၵူဝ်ၼႄႇ သိူဝ်မႃးဢူမ်ႁူဝ်မႂ်း။ တဵတ်ႇလႄႈ တဵတ်ႇလႄႈ ၵူဝ်ဢိူဝ်ႈမႄႈႁဝ်းဝႃႈ။ ၵႃႈပဵၼ်သိူဝ်ပဵၼ်မီပဵၼ်ငူး ၽီလူးၽီၽၢႆး ဢၼ်လီၵူဝ်တၢင်းလူင် ၼင်ႇၵႃႈမၼ်းၶုၵ်းၸႂ်လႆႈၼၼ်ႉ ဢဝ်လွၵ်ႇဢဝ်ၶျေႃးလုၵ်ႈမၼ်းသဵင်ႈသဵင်ႈယဝ်ႉ။ လုၵ်ႈၸၢႆးဢွၼ်ႇမၼ်းၼၼ်ႉၵေႃႈ ၼင်ႇႁၢင်ႈဢမ်ႇၵူဝ်သင်ႁေ သႅၼ်ႇႁွင်ႉႁႆႈမၢင်ႇလင်ႇလင်ႇယဝ်ႉ။ ပၢၼ်ၼၼ်ႉ သတ်းထိူၼ်ႇၵေႃႈ တိုၵ်ႉလိူင်ႇယူႇလူးၼေႃႈ။ ပၢၼ်ပူႇၼၢႆးႁဝ်း တိုၵ်ႉပဵၼ်လုၵ်ႈဢွၼ်ႇၼၼ်ႉ ၶိုၼ်းၼၼ်ႉၵူၺ်းၼင်ႇၵဝ်ႇ သိူဝ်လၢႆးလူင်တူဝ်ၼိုင်ႈ ဢၢင်ႈမႃးၺွပ်းၵိၼ်ဝူဝ်းၼႂ်းၶွၵ်ႈၼၢႆးသထေးၶႃဝႃႈ။ မၼ်းၵေႃႈ လွမ်လွမ်ၵၢၼ်းမူပ်ႇၵၢၼ်းမၢပ်ႇမႃးတႂ်ႈလၢင်ႁိူၼ်းၶဝ်သေ ပႂ်ႉထွမ်ႇၼၢႆးသထေးၶႃမႄႈလုၵ်ႈၶဝ်ၼွၼ်းၵွၼ်ႇ။ ၼၢႆးသထေးၼႆႉ ၶျေႃးလုၵ်ႈမၼ်းၵႃႈႁိုဝ်ၵေႃႈ ဢမ်ႇတဵတ်ႇၼႃႇ။ မၼ်းၸင်ႇၵႂႃႇဝူၼ်ႉၺႃး တွင်တူၺ်တွင်မွင်း ဢၼ်လီၵူဝ်ၼႃႇၼၼ်ႉလႄႈ တိုၵ်ႉႁႆႈယူႇတိၵ်းတိၵ်းလႄႈ ပေႃးမႂ်းဢမ်ႇၵူဝ်တွင်တူၺ်တွင်မွင်းမႃးဢဝ်မႂ်းၵႂႃႇၵေႃႈ ၽိူဝ်ႇဝႃႈၼႆၶွင် ယဵၼ်ၸိပ်းၼႆယဝ်ႉ လုၵ်ႈၸၢႆးဢွၼ်ႇမၼ်းၼၼ်ႉၵေႃႈ။ ၵမ်းၼႆႉ ၽိူဝ်ႇသိူဝ်လႆႈငိၼ်းယဝ်ႉ ၶူၼ်မၼ်းပေႃးပိူဝ်းလူင်းၵႂႃႇႁေ ၼင်မၼ်းပေႃးၵီႈလူင်းၵႂႃႇလူး သိူဝ်ၼႆႉ။ မၼ်းၵေႃႈထၢင်ႇဝႃႈ တွင်တူၺ်တွင်မွင်းၼႆႉ ၵျႃႉသေမၼ်း ၶႅၼ်ႇသေမၼ်း။ ပိူၼ်ႈၸင်ႇဢွၼ်ၵၼ်ၵူဝ်ပေႃးပဵၼ်တၢၼ်ႇၼၢႆး ဝႃႈၼႆၼႂ်းၸႂ်မၼ်းလူး။ ၶိုၼ်းၼၼ်ႉ လိူၼ်ၵေႃႈဢမ်ႇလႅင်း လမ်ၽိုတ်ႉၽိုတ်ႉၽၢတ်ႉၽၢတ်ႉသေလူး။ ဢၢႆႈတွင်တူၺ်တွင်မွင်းၶႃၵေႃႈ မႃးပႅပ်ႉဝႆႉတီႈႁူဝ်ႉၼၢႆးသထေးၶဝ်ၼၼ်ႉၵူၺ်းၼင်ႇၵဝ်ႇ။ ၶႃတႄႉ ဢၢင်ႈၵျၢမ်ႇပႆလၵ်ႉဝူဝ်းၵႂႃႇၶၢႆ။ ၶႃဢုပ်ႇၵၼ်ဝႃႈ မႂ်းဝႃႈဝူဝ်းမဵဝ်းႁိုဝ်တေၶၢႆလီၵႃႈၼမ်ဢေႃႈ။ ၵေႃႉၼိုင်ႈတွပ်ႇဝႃႈ ဝူဝ်းယွမ်ႁၢင်ႈႁီး ဝူဝ်းပီးၼႃႈမူၼ်း ပိူၼ်ႈၵျိူၵ်ႈဝူဝ်းပီးဢုတ်းဢုတ်းၼၼ်ႉဢေႃႈ မႂ်းၵေႃႈ။ ပေႃးၼၼ်ႁႃးၵေႃႈ ၵမ်းတူၺ်းဢဝ်ၼေႃႈ တူဝ်လႂ်ၼႃႈမူၼ်းၵေႃႈ ဢဝ်တူဝ်ၼၼ်ႉၼႃႇ။ သိူဝ်တူဝ်ၼၼ်ႉ တေၵိၼ်ဝူဝ်းၼႆၵေႃႈ ပႆႇႁတ်းၵိၼ် ၵွပ်ႈဝႃႈၵူဝ်တွင်တူၺ်တွင်မွင်းလႄႈ ၸင်ႇမူပ်ႇဝႆႉယူႇႁဵတ်းၼၼ်။ ဢၢႆႈတွင်တူၺ်တွင်မွင်းၶႃၵေႃႈ ၵၢၼ်းၶဝ်ႈတႂ်ႈလၢင်ႁိူၼ်းၵႂႃႇၵမ်းၼႆႉ ၵွပ်ႈလိူၼ်ဢမ်ႇလႅင်းလူး ငုမ်းငမ်းငုမ်းၵၢၼ်းဢဝ်ၵူၺ်းၼႃႇ။ ၶႃၵမ်းၺႃးတူဝ်ၼႃႈမူၼ်းၼၼ်ႉလႄႈ ၶႃၵေႃႈဢဝ်ၸိူၵ်ႈၶႃသုပ်းပၼ်ၶေႃးမၼ်းသေ ၸင်ႇဢွၵ်ႇဝၢင်းႁိူၼ်းၼၼ်ႉမႃးပႅတ်ႈႁေယဝ်ႉ။ ၵေႃႉၼိုင်ႈၸုင်ၸိူၵ်ႈမၼ်းသေၵႂႃႇတၢင်းၼႃႈ ၵေႃႉၼိုင်ႈၵေႃႈယိပ်းၶွၼ်ႉသေ ပေႃးပႅပ်ႉပႅပ်ႉၼႆ လူင်းၵႂႃႇၸွမ်းလင်မၼ်းတိၵ်းတိၵ်း။ ၵမ်းၼႆႉ မိူင်းၵေႃႈၸမ်ပၢင်ႇယဝ်ႉ တေႃႈတႄႉႁၼ်ဝူၺ်းဝူၺ်းဝွႆးဝွႆးမႃးယဝ်ႉဝႃႈ။ ဢၢႆႈတွင်မွင်းၵေႃႉဢၼ်ယိပ်းၶွၼ်ႉသေ ပေႃးပႅပ်ႉပႅပ်ႉၼၼ်ႉတႄႉ ႁၼ်ယဝ်ႉၼႃႇ ဝူဝ်းဢၼ်ၶႃလၵ်ႉမႃးၼၼ်ႉ ပေႃးလၢႆးၶူဝ်းလူဝ်ႇလူင်ဝႆႉလူး။ ဢၢႆႈတွင်မွင်းတႄႉ ဢမ်ႇၵႂၢမ်းသင်ယဝ်ႉဝႃႈ လၵ်ႉသွင်ႇသႅင်ႇဢွၵ်ႇၵႂႃႇပႅတ်ႈတၢင်ႇတၢင်းႁေယဝ်ႉ။ ဢၢႆႈတွင်တူၺ်ၵေႃႈ ၽိူဝ်ႇမၼ်းဢမ်ႇလႆႈငိၼ်းသဵင်ၶွၼ်ႉတႆးၵေႃႉမၼ်းယဝ်ႉၵေႃႈ မၼ်းၵေႃႈၸင်ႇဝၢႆႇမႃးတူၺ်းတၢင်းလင် ဢႃးလႃး ၼႃႈဝူဝ်းၶႃၼၼ်ႉ ပေႃးမူၼ်းတုလုမ်ႉတႄႉၼင်ႇၵဝ်ႇဢေႃႈ။ တူၵ်းၸႂ်လူး မၼ်းယၢင်ႈႁၢင်ႇယၢင်ႈႁိင်ႇႁေ ၸုင်ၸၢင်ႈၵႂႃႇမတ်ႉသႂ်ႇဝႆႉတႂ်ႈတူၼ်ႈမႆႉမၢၵ်ႇၼွတ်ႈၼၼ်ႉပႅတ်ႈ။ တူဝ်မၼ်းၵေႃႈ ၵၢၼ်းၶိုၼ်ႈမိူဝ်းယူႇၼိူဝ်တူၼ်ႈမၢၵ်ႇၼွတ်ႈၼၼ်ႉၼင်ႇၵဝ်ႇဢေႃႈ။ ၽိူဝ်ႇမၼ်းၶိုၼ်ႈမိူဝ်းထိုင်ၵၢင်တူၼ်ႈမၼ်းယဝ်ႉ သမ်ႉမီးႁင်းမီယူႇဝႆႉထႅင်ႈ။ ဢၼ်ပိူၼ်ႈဝႃႈပၢႆႈသိူဝ်ၺႃးမီဢၼ်ဝႃႈၼၼ်ႉ ပဵၼ်ဢၢႆႈတွင်တူၺ်ၼႆႉၵမ်းလဵဝ်ယဝ်ႉၶႃႈ။ မီၵေႃႈယူႇၼႂ်းႁင်းမၼ်းသေ လႆႈငိၼ်းသဵင်ၶႅပ်ႉၶႅပ်ႉၶိပ်ႉၶိပ်ႉ လူင်ၶိုၼ်ႈမႃးၸူးႁင်းမၼ်းလူး။ မၼ်းၵေႃႈထၢမ်ဝႃႈ ပဵၼ်တူဝ်ဢီႈသင်ဢေႃႈ ၶိုၼ်ႈမႃးၸူးၵဝ်ၼႆႉ။ ဢၢႆႈတွင်တူၺ်ၼႆႉၵေႃႈ ၵူဝ်ၼႃႇယဝ်ႉဝႃႈ တင်းၵူဝ်တင်းတွပ်ႇ ၵဝ်ၼႆႉပဵၼ်တူဝ်ႁၢင်ႈၸႃႉႁၢင်ႈၸႃႉ ပဵၼ်မဵဝ်းၵျိူၵ်ႈလႄႇႁႃၵိၼ်ၵၢင်ၶမ်ႈၵၢင်ၶိုၼ်းႁဵတ်းၼႆဢေႃႈ။ ၽိူဝ်ႇမီလႆႈငိၼ်းယဝ်ႉ မၼ်းၵေႃႈဝႃႈ မီးလႆႈလႃႇ ဝႃႈမႂ်းႁၢင်ႈၸႃႉ ၵဝ်ယွၼ်းယိပ်းတူၺ်းလူး။ ဢၢႆႈတွင်တူၺ်ၵေႃႈ ထွတ်ႇဢဝ်လႅဝ်းမၼ်းသေ သေႇၶဝ်ႈၵႂႃႇၼႂ်းႁင်းမီၼၼ်ႉ။ ၽိူဝ်ႇမီယိပ်းၵမ်းတူၺ်းလီလီယဝ်ႉ ဢၢႆႈတွင်တူၺ်ၶုၼ်ႇႁုၵ်ႉဢဝ်လႅဝ်းမၼ်းမႃးၶိုၼ်းလႄႈ လႅဝ်းမၢတ်ႇၺႃးမိုဝ်းမီသေ လိူတ်ႈမၼ်းထၢင်ႇဢွၵ်ႇမႃးပေႃးလႅင်လူင်ၵႂႃႇ။ မီၵေႃႈတင်းၸဵပ်းတင်းၵူဝ်ၼႃႇလႄႈ ၶုၼ်ႇဝႅၼ်ႈၵျွၵ်းလူင်းတူၼ်ႈမၢၵ်ႇၼွတ်ႈသေ ဢႅၼ်ႇၵႂႃႇတၢင်ႇတၢင်းပႅတ်ႈ။ သိူဝ်ၼၼ်ႉၵေႃႈ ႁၼ်တင်းလိူတ်ႈပေႃးလႅင်ၸၢင်ႈႁၢင်ႈလူင်ဝႆႉႁေ မီၵေႃႈလႅၼ်ႈပၢႆႈႁဵတ်းၼႆလႄႈ မၼ်းၵေႃႈၵူဝ်ၼႃႇ ဢဝ်ဢဵၼ်ဢဝ်ႁႅင်းမၼ်းသေ ၶုၼ်ႇၵျွၵ်းၶုၼ်ႇဝႅၼ်ႈ ၽၢင်ၸိူၵ်ႈမၼ်းပေႃးၶၢတ်ႇ တူၼ်ႈမၢၵ်ႇၼွတ်ႈပေႃးၵွမ်း လႅၼ်ႈပၢႆႈၸွမ်းလင်မီၼၼ်ႉၵႂႃႇပႅတ်ႈ။ ၵမ်းၼႆႉ မိူင်းၵေႃႈပၢင်ႇသႂ်လီယဝ်ႉ ဢၢႆႈတွင်တူၺ်ၵေႃႈ မိူဝ်းၶိုၼ်းတီႈဝၢၼ်ႈမၼ်းႁေ မိူဝ်းႁူပ်ႉသႂ်ႇဢၢႆႈတွင်မွင်းယူႇၵေႃႈ ၶႃႈဢမ်ႇလၢတ်ႈတေႃႇၵၼ် ၵွပ်ႈဢၼ်ဢၢႆႈတွင်မွင်းဢမ်ႇမီးၵတိသတ်ႉၸႃႇတေႃႇမၼ်းသေ ပွႆႇပႅတ်ႈမၼ်းဝႆႉၼၼ်ႉၼႃႇၼေႃႈ။ တင်ႈတႄႇဝၼ်းၼၼ်ႉမႃး ၶႃၵေႃႈယူႇၽႂ်ယူႇမၼ်း ဢမ်ႇႁဵတ်းၵေႃႉၵၼ်ထႅင်ႈ ၸႂ်ၶႂ်ႈလၵ်ႉၶႃၼၼ်ႉၵေႃႈ ႁၢႆလၢႆၵႂႃႇပႅတ်ႈယဝ်ႉ။